လိူၼ်မၢတ်ႉၶျ် ဝၼ်းထီႉ 20 ၵူႈပီပီၼႆႉ ၸုမ်းၶူၼ်ႉၶႂႃႉၼႂ်းလုမ်ႈၾႃႉလၢႆမိူင်း ႁူမ်ႈၵၼ်မၵ်းမၼ်ႈဝႆႉပဵၼ် ဝၼ်းသိူဝ်းၸႂ်ၵူႈမိူင်းမိူင်း။ ပီ 2026 ၼႆႉ လႆႈႁၼ်ပိုၼ်ၽၢဝ်ႇဢွၵ်ႇမႃးဝႃႈ မိူင်းဢၼ်မီးတၢင်းသိူဝ်းၸႂ်သုတ်းၼႂ်းလုမ်ႈၾႃႉ ပဵၼ်ၸိုင်ႈမိူင်းၾိၼ်ႇလႅၼ်ႇ။ ၸိုင်ႈမိူင်းဢၼ်ႁူမ်ႈၶူၼ်ႉၶႂႃႉဝႆႉတၢင်းသိူဝ်းၸႂ်ၵူၼ်းမိူင်း မီးဝႆႉၸိုင်ႈမိူင်း 140 ပၢႆ။ မိူင်းႁူမ်ႈတုမ်မၢၼ်ႈတႄႉ တၢင်းသိူဝ်းၸႂ်ယူႇၼႂ်းၸၼ်ႉ 129။ လၢတ်ႈလႆႈဝႃႈပဵၼ်မိူင်းဢၼ်ၵူၼ်းမိူင်းလႆႈတုၵ်ႉလႆႈယၢၵ်ႈတႄႉတႄႉ။ မိူဝ်ႈလႂ်သမ်ႉ မိူင်းႁူမ်ႈတုမ်မၢၼ်ႈ တေပႃးၼႂ်းၸၼ်ႉမိူင်းဢၼ်မီးတၢင်းသိူဝ်းၸႂ်ၼႆၼၼ်ႉ ၵွင်ႉၸွမ်းၵၢၼ်ဝၢၼ်ႈၵၢၼ်မိူင်းဝႆႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸၼ်ႉၸိုင်ႈမိူင်းဢၼ်မီးတၢင်းသိူဝ်းၸႂ်ၼႂ်းလုမ်ႈၾႃႉၼႆႉ ၸႅၵ်ႇမီးဝႆႉ 1 ထိုင် 147။ ၼႂ်းၼၼ်ႉ ပီ 2026 ၼႆႉ မိူင်းႁူမ်ႈတုမ်မၢၼ်ႈ လႆႈဝႆႉၸၼ်ႉၸိုင်ႈမိူင်းဢၼ်မီးတၢင်းသိူဝ်းၸႂ် 129။ မၵ်းမၼ်ႈလႆႈဝႃႈ မိူင်းႁူမ်ႈတုမ်မၢၼ်ႈ ႁၢမ်းတၢင်းသိူဝ်းၸႂ်ဝႆႉ။ လွင်ႈၼႆႉ ဢမ်ႇၸႂ်ႈဢၼ်လၢၵ်ႇလၢႆးသင် တႃႇၵူၼ်းမိူင်းႁူမ်ႈတုမ်မၢၼ်ႈသေတႃႉ ၽႂ်လႆႈႁူႉႁၼ်ၸၼ်ႉၸိုင်ႈမိူင်းႁူမ်ႈတုမ်ယဝ်ႉ ဢွၼ်ၵၼ်ပဵၼ်ၸႂ်ဢမ်ႇလီၸွမ်း။ ၸိုင်ႈမိူင်းဢၼ်မီးတၢင်းသိူဝ်းၸႂ်ဢၼ်ဝႃႈၼႆႉ ပွင်ႇသင်။ မိူင်းဢၼ်မီးတၢင်းသိူဝ်းၸႂ်သုတ်းဢၼ်ဝႃႈၼႆႉ ဢမ်ႇၸႂ်ႈၼပ်ႉဝႃႈမီးငိုၼ်းမီးၶမ်းၵႃႈႁိုဝ်ၼႆသေ မၵ်းမၼ်ႈယၢင်ႇလဵဝ်။ ပိူင်လူင်တႄႉ ဢိင်ၼိူဝ်ဝၢၼ်ႈမိူင်းမီးလွင်ႈႁူမ်ႇလူမ်ႈမွၵ်ႈၵႃႈႁိုဝ်၊ ၾၢႆႇပၢႆးယူႇလီလႄႈ ၾၢႆႇပၢႆးပိင်ႇၺႃႇ ပူၵ်းပွင်ၵမ်ႉထႅမ်ပၼ်ၵူၼ်းမိူင်းလႆႈၸိူင်ႉႁိုဝ်၊ လွင်ႈမုင်ႈမွင်းၵူၼ်းမိူင်းၼၼ်ႉ ၸွင်ႇလူင်ပွင်ၸိုင်ႈထႅမ်ပၼ်လႆႈ၊ ၸွင်ႇၵူၼ်းမိူင်းၸၢင်ႈမုင်ႈမွင်းသင်လႆႈတီႈလူင်ပွင်ၸိုင်ႈၼႆၸိူဝ်းၼႆႉ။ ႁဵတ်းသင်လႄႈ မိူင်းၾိၼ်ႇလႅၼ်ႇသမ်ႉ မၵ်းမၼ်ႈပဵၼ်မိူင်းဢၼ်မီးတၢင်းသိူဝ်းၸႂ်သုတ်း၊ ႁဵတ်းသင်လႄႈ ယူႇၼႂ်းၸၼ်ႉၸိုင်ႈမိူင်းဢၼ်မီးတၢင်းသိူဝ်းၸႂ်သုင်မႃး ပီယၢဝ်းၶၢဝ်းႁိုင်လႆႈၼႆၼၼ်ႉ။ ပိူင်လူင်ၵေႃႈ တီႈမိူင်းၾိၼ်ႇလႅၼ်ႇၼႆႉ လုၵ်ႈဢွၼ်ႇၵူၼ်းလူင် မီးသုၼ်ႇလႆႈႁဵၼ်းလူၺ်ႈ ဢမ်ႇလူဝ်ႇၸႂ်ႉၸၢႆႇငိုၼ်း။ သင်ၵူၼ်းမိူင်းၸပ်းမႆႈၶႆႈၼၢဝ်မႃးၵေႃႈ ၵႃႈယူတ်းယႃတူဝ်ဢမ်ႇလႆႈၸၢႆႇ၊ မီးလူင်ပွင်ၸိုင်ႈတူၺ်းထိုင်လူလွမ်ပၼ်လီတီႈသုတ်း။ လွင်ႈၸိူဝ်းၼႆႉ ပဵၼ်တၢင်းလူဝ်ႇပိုၼ်ႉထၢၼ်ၵူၼ်းမိူင်းလႄႈ လူင်ပွင်ၸိုင်ႈလႆႈၵမ်ႉထႅမ်လႆႈတဵမ်ထူၼ်ႈၵေႃႈ လႆႈဝႃႈလီတႃႇၵူၼ်းမိူင်းတႄႉတႄႉ၊ ၵူၼ်းမိူင်းၵေႃႈလႆႈၵတ်းၸႂ်။ တၢင်းသိူဝ်းၸႂ်မိူင်းႁူမ်ႈတုမ်မၢၼ်ႈသမ်ႉ ႁဵတ်းသင်လႄႈ ယူႇတီႈၸၼ်ႉ 129။ ၽူႈထတ်းသၢင်ၶဝ်လၢတ်ႈဝႆႉတႄႉ မိူင်းႁူမ်ႈတုမ်မၢၼ်ႈၼႆႉ မႅၼ်ႈၽွင်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းယုင်ႈလႄႈ ၸင်ႇႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတုၵ်ႉယၢၵ်ႈၸွမ်း။ ၼိုင်ႈ ဢမ်ႇမီးလွင်ႈႁူမ်ႇလူမ်ႈ။ သင်ဝႃႈႁဵတ်းသင်သေပိူင်ပိူင် ဢမ်ႇထုၵ်ႇၸႂ်ၽူႈမီးဢမ်းၼၢတ်ႈၶဝ်ၸိုင် ၸၢင်ႈၺႃးၺွပ်းပၼ်တၢမ်ႇၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းလႆႈၵူဝ်လႆႈႁႄယူႇသေႇသေႇ။ သွင် ပၢႆးမၢၵ်ႈမီးတူၵ်း၊ ၵုၼ်ႇၵူႈသႅၼ်းၵႃႈၶၼ်သုင်၊ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ၊ ၵူၼ်းမိူင်းယၢပ်ႇၸႂ်တႃႇပူၵ်းပွင်လဵင်ႉလူမုင်ႉႁေႃႁိူၼ်းၽႂ်မၼ်း။ သၢမ် ဢၼႃႇၵၢတ်ႈၵူၼ်းမိူင်းၶၢတ်ႇႁၢႆ၊ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၵေႃႈ ၶၢဝ်းတၢင်းမိူဝ်းၼႃႈ ၶႂ်ႈပဵၼ်သင် ၶႂ်ႈႁဵတ်းသင်ၼႆ ဢမ်ႇၸၢင်ႈဝၢင်းၽႅၼ်တႅတ်ႈတေႃး။ ဢိင်ၼိူဝ်ဢမ်ႇမီးတၢင်းမုင်ႈမွင်းတေႁဵတ်းတေပွင်သင်လႄႈ တၢင်းသိူဝ်းၸႂ်ယုပ်ႈယွမ်းႁႅင်း။ တေႁဵတ်းႁိုဝ်ႁႂ်ႈမိူင်းႁူမ်ႈတုမ်မၢၼ်ႈမီးလွင်ႈသိူဝ်းၸႂ်မႃးၶိုၼ်း။ ၸွမ်းၼင်ႇၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ မိူင်းႁူမ်ႈတုမ်မၢၼ်ႈၼႆႉ ၼင်ႇႁိုဝ်ပေႃးတေမီးလွင်ႈသိူဝ်းၸႂ်မႃးၶိုၼ်းၼၼ်ႉ တၵ်းလူဝ်ႇမီးသွင်လွင်ႈၼႆႉ မိူၼ်ၼင်ႇလွင်ႈငမ်းယဵၼ်လႄႈ ပၢႆးမၢၵ်ႈမီးၶိုၼ်ႈယႂ်ႇ။ သင်ပႆႇမီးသွင်လွင်ႈၼႆႉ မိူင်းႁူမ်ႈတုမ်မၢၼ်ႈတေသိုပ်ႇတူၵ်းပဵၼ်မိူင်းတုၵ်ႉမိူင်းယၢၵ်ႈၵႂႃႇထႅင်ႈၵူၺ်း။ ၸွမ်းၼင်ႇလုမ်ႈၾႃႉပိူၼ်ႈၽၢဝ်ႇဝႆႉတႄႉ မိူင်းဢၼ်လီသိူဝ်းသေပိူၼ်ႈ ပဵၼ်မိူင်းၾိၼ်ႇလႅၼ်ႇ။ ၾၢႆႇတႂ်ႈၾိၼ်ႇလႅၼ်ႇၼၼ်ႉ တေမီးမိူင်းဢၢႆႉလႅၼ်ႇ၊ တဵၼ်းမၢၵ်ႉ၊ ၶွတ်ႉသတႃႇရီႇၵႃႇ၊ သွီႇတဵၼ်ႇ၊ ၼေႃႇဝေး၊ ၼႄႇတႃႇလႅၼ်ႇ၊ ဢိတ်ႇသရေး၊ သဝိတ်ႉသလႅၼ်ႇ ၼႆၸိူဝ်းၼႆႉ။ မိူဝ်ႈပူၼ်ႉမႃးပီ 2025 ၵေႃႈ ၸိုင်ႈမိူင်းၾိၼ်ႇလႅၼ်ႇၵူၺ်း ဢၼ်လႆႈၸၼ်ႉၼိုင်ႈဝႆႉ ၼႂ်းဢၼ်မီးလွင်ႈသိူဝ်းၸႂ်သုတ်း၊ တၢင်းသိူဝ်းၸႂ်ၵူၼ်းမိူင်းသုင်သုတ်းဝႆႉတင်း 2 ပီ။ မိူင်းဢၼ်တၢင်းသိူဝ်းၸႂ်ဢေႇသုတ်းတႄႉ မီးပႃးမိူင်းႁူမ်ႈတုမ်မၢၼ်ႈသေ တႂ်ႈၼၼ်ႉ မီးထႅင်ႈ 18 မိူင်းၵူၺ်းယဝ်ႉ။ ၸိူဝ်းဢၼ်တၢင်းသိူဝ်းၸႂ်ဢေႇသုတ်းၸိူဝ်းၼႆႉ ၵမ်ႈၼမ်ၵေႃႈ ပဵၼ်ယွၼ်ႉငိုၼ်းၶဝ်ႈငိုၼ်းဢွၵ်ႇၵူၼ်းမိူင်းၵေႃႉလႂ်ၵေႃႉၼၼ်ႉ ၵၢၼ်ပူၵ်းပွင်ၵမ်ႉထႅမ်လႄႈ တီႈၵဵဝ်ႇလူၺ်ႈထၢင်ႇႁၢင်ႈလႆႈဝူၼ်ႉၶႆႈလၢတ်ႈၸႃႁဵတ်းသၢင်ႈၸိူဝ်းၼႆႉ။ ဢၼ်ၶူၼ်ႉၶႂႃႉမၵ်းမၼ်ႈမိူင်းဢၼ်မီးတၢင်းသိူဝ်းၸႂ်မႃးၵူႈပီပီတႄႉ ပဵၼ်ၵေႃႉလႅပ်ႈ Oxford Wellbeing Research Centre လႄႈ UN Sustainable Development Solution Network ႁူမ်ႈၵၼ်သေၶူၼ်ႉၶႂႃႉ 147 ၸိုင်ႈမိူင်း။ ၼႂ်းၼၼ်ႉ ပွတ်းတၢင်းၵုၼ်ၶဵဝ်ဢေးသျႃးၼႆႉ မိူင်းသိင်ႇၵပူဝ်ႇ ပဵၼ်ဝႆႉၸၼ်ႉ 36 သေ သွၼ်ႇပဵၼ်မိူင်းဢၼ်မီးတၢင်းသိူဝ်းၸႂ်သုတ်းၼႂ်းပွတ်းၼႆႉ။ ၾၢႆႇတႂ်ႈၼၼ်ႉ တေပႃးမႃးၸွမ်းမိူင်းဝႅတ်ႉၼၢမ်း၊ ထႆး၊ ၾိလိပ်ႉပိၼ်း၊ မလေးသျႃး၊ ဢိၼ်ႇတူဝ်ႇၼီးသျႃး၊ လၢဝ်း၊ ၵမ်ႇပူးၶျႃး လႄႈ မိူင်းႁူမ်ႈတုမ်မၢၼ်ႈ။ မိူဝ်ႈပီ 2025 ၼၼ်ႉ မိူင်းႁူမ်ႈတုမ်မၢၼ်ႈ ယူႇဝႆႉၸၼ်ႉ 126 သေ 2026 ၼႆႉ ယူႇတီႈၸၼ်ႉ 129၊ ႁၼ်ဝႃႈပီၼႆႉ တူၵ်းၸၼ်ႉၵႂႃႇထႅင်ႈသၢမ်ၸၼ်ႉလူးၵွၼ်ႇ။ မိူင်းႁူမ်ႈတုမ်မၢၼ်ႈၼႆႉ ၵူၼ်းၸိူဝ်းတူင်ႉၼိုင်တႃႇလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇၸိူဝ်းၼႆႉ ၺႃးသိုၵ်းမၢၼ်ႈၵမ်ၵိၼ်းမႃးပၢၼ်သေပၢၼ်။ တေႃႇထိုင် 2026 ၵေႃႈ ပႃႇတီႇၵၢၼ်မိူင်း ဢၼ်ၵူၼ်းမိူင်းထုၵ်ႇၸႂ်တႄႉတႄႉ တိုၵ်ႉတူၵ်းၵိၼ်း။ ၸဵမ်ဢဝ်ပႃႇတီႇၼူၵ်ႉယုင်း ဢၼ်တေႃႇဢွင်ႇသၢၼ်းသူႉၵျီႇဢွၼ်ၼမ်း ဢၼ်ၵူၼ်းမိူင်းႁူမ်ႈတုမ်ၵမ်ႈၼမ်ၸႂ်ယႂ်ႇဝႆႉၼၼ်ႉၵေႃႈ ၺႃးသိုၵ်းမၢၼ်ႈၵမ်ၵိၼ်းဝႆႉတင်းပိုၵ်း။ ထိုင်မိူဝ်ႈလဵဝ် ၵူၼ်းတူၵ်းၶွၵ်ႈၵၢၼ်မိူင်း ပႆႇလွတ်ႈဢွၵ်ႇၶွၵ်ႈမႃး။ ဢၼ်တၢင်းလုမ်ႈၾႃႉပၵ်းတႃတူၺ်းဝႆႉယူႇၵေႃႈ ပဵၼ်တေႃႇဢွင်ႇသၢၼ်းသူႉၵျီႇ လႄႈ ဢူးဝိၼ်းမိၼ်ႉ။ ၼင်ႇႁိုဝ်ဝၢၼ်ႈမိူင်းတေၸူဝ်းၼိမ်တဵင်ႈၼၼ်ႉ ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၼႆႉ ယူႇတီႈၸုမ်း PCB Political Coordination Body ၸုမ်းငူပ်ႉငီႉလွင်ႈၵၢၼ်မိူင်း ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈၵႄႈလိတ်ႈပၼ်ႁႃၵၢၼ်မိူင်း ဢၼ်ပဵၼ်ယူႇမီးယူႇ ၼင်ႇႁိုဝ်ပေႃးတေမီးမႃး ပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ၸႅတ်ႈၸၢင်ႇ ဢၼ်မီးလွၼ်ႉၵႅၼ်ႇၼၼ်ႉ မီးၶေႃႈယိုၼ်ႈထိုင်ဝႆႉၵဝ်ႈၶေႃႈ။ ၼႂ်းၼၼ်ႉပႃးဝႆႉဝႃႈ ႁႂ်ႈပွႆႇလွတ်ႈပၼ် တေႃႇဢွင်ႇသၢၼ်းသူႉၵျီႇ လႄႈ ဢူးဝိၼ်းမိၼ်ႉ ပႃးၸဵမ်ၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈ ႁႂ်ႈပွႆႇလွတ်ႈ၊ ႁႂ်ႈမၵ်းမၼ်ႈႁပ်ႉႁွင်းပၼ် ၸုမ်းဢၼ်ၵူၼ်းမိူင်းၶွတ်ႇၽွတ်ႈဝႆႉလွတ်ႈလႅဝ်းလႄႈ လွင်ႈသုၼ်ႇလႆႈလၢတ်ႈၸႃထၢင်ႇႁၢင်ႈ ၸုမ်းလႂ်ၸုမ်းၼၼ်ႉ၊ ယႃႇတဵၵ်းႁွင်ႉႁူၺ်းဢဝ်ၵူၼ်းမိူင်း ၵႂႃႇႁၢပ်ႇၵၢၼ်သိုၵ်း လူၺ်ႈဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း။ လိူဝ်ၼၼ်ႉ တူၵ်းပႃးလွင်ႈ ၵူၼ်းမိူင်းလူႉႁၢႆတၢႆသုမ်း ၸွမ်းပၢင်တိုၵ်းသိုၵ်းသိူဝ်၊ ႁႂ်ႈယွၼ်ႇယၢၼ်းပၼ်ၵူၼ်းၸိူဝ်းႁဵတ်း CDM ယႃႇပိၵ်ႉဢိုတ်းတၼ်ပႅတ်ႈ လွင်ႈလွတ်ႈလႅဝ်းၶဝ်၊ ႁႂ်ႈတူၺ်းထိုင်ၵူၼ်းၸိူဝ်းတုမ်ႉတိူဝ်ႉပၢႆးတူဝ်ပၢႆးၸႂ် ၼႂ်းၽေးသိုၵ်း၊ ႁႂ်ႈတူၺ်းတႃႇပူၵ်းပွင်သၢႆႈတႅၼ်းပၼ်လွင်ႈလူႉသုမ်း။ ၵူၼ်းမိူင်းၸိူဝ်းယၢၼ်မိူင်းဝႆႉၵေႃႈ ႁႂ်ႈပွၵ်ႈၶိုၼ်းဢွင်ႈၵဝ်ႇလႆႈလွတ်ႈလႅဝ်းထၢင်ႇႁၢင်ႈ။ တႃႇမီးမႃးပၢင်ဢုပ်ႇဢူဝ်းဢၼ်ဢွင်ႇမၢၼ်ၼၼ်ႉ ႁႂ်ႈမီးၸုမ်းဢႃႇသီႇယၼ်ႇ ၸၢတ်ႈၸိုင်ႈလုမ်ႈၾႃႉ မိူင်းႁိမ်းႁွမ်းလႄႈ ပႃးတင်းလူင်ပွင်ၸိုင်ႈလၢႆၸိုင်ႈမိူင်းလႄႈ ၸုမ်းတူင်ႇၵူၼ်းၵူႈမိူင်းမိူင်းၸိူဝ်းၼႆႉ ႁႂ်ႈႁူမ်ႈႁႅင်းဢုပ်ႇဢူဝ်းၶဝ်ႈဢွၵ်ႇၵၼ်လွတ်ႈလႅဝ်း။ ပေႃးမီးမႃးၶေႃႈၸိူဝ်းၼႆႉၵွၼ်ႇ ၸင်ႇတေၸၢင်ႈႁဵတ်းႁႂ်ႈမိူင်းႁူမ်ႈတုမ်မၢၼ်ႈ ၵတ်းယဵၼ်သေ ၶိုၼ်ႈယႂ်ႇမႃးလႆႈ။ ၵူၼ်းမိူင်းၵေႃႈ တေလႆႈၵတ်းတူဝ်ယဵၼ်ၸႂ် သိူဝ်းသႃႇၸႂ်လႆႈ။ ၼႂ်းမိူင်းဢၼ်မီးတၢင်းသိူဝ်းၸႂ်ၼၼ်ႉၵေႃႈ တေပႃးမႃးမိူင်းႁူမ်ႈတုမ်မၢၼ်ႈမိူင်းၼိုင်ႈယူႇၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။